ဢေႃႈ ယွၼ်းမႃးဝႃႈ ပီႈၼၢင်းသႅင်ၸိၼ်း ႁဵတ်းပႃဢုပ်ႉသႂ်ႇယၢင်ႇၽွင်ႈၼႆၶႃႈ၊ ပေႃးတၼ်းႁႂ်ႈႁဵတ်းၼႄၽွင်ႈၼႆၶႃႈ။ ႁဵတ်းလူင်းၵႂႃႇဝႆႉၼၼ်ႉ ႁဝ်းႁဵတ်းဝႆးၼႃႇၼႆၶႃႈ၊ ဢမ်ႇတၼ်းႁူႉၼႆၶႃႈ ဝႃႈၶိူင်ႈမၼ်းမီးသင်ၽွင်ႈၼႆၶႃႈ။ မိူဝ်ႈၼႆႉၸွမ်းမႃးတူၺ်းၵၼ်ၶႃႈ။ ၵူၼ်းယွၼ်းမၼ်းတႄႉ ဢမ်ႇလႆႈၵိၼ်ၼႆၶႃႈၼေႃႈ၊ တႄႉၵူၼ်းႁဵတ်းတႄႉ တွင်ႉၵႆၼႃႇယဝ်ႉၼႆၶႃႈ။ မိူဝ်ႈၼႆႉ ႁဝ်းၶႃႈၸႃႉမႃးႁဵတ်းပႃလုၵ်ႈဢုပ်ႉၵၼ်ၼႆၶႃႈၼေႃႈ။ ႁဵတ်းၶလိပ်ႉလူင်းၵႂႃႇဝၼ်းၼၼ်ႉ ဢမ်ႇႁူႉဝႃႈ ပီႈၼၢင်းသႅင်ၸိၼ်းသႂ်ႇသင်ၽွင်ႈၼႆၶႃႈ။ ပႃဢုပ်ႉ မိူဝ်ႈၼႆႉၸႃႉမႃးလၢတ်ႈၼႄၶႃႈ။ မီးမၢၵ်ႇၶိူဝ်သူမ်ႈၶႃႈၼေႃႈ၊ မီးၽၵ်းမီႇၶႃႈ၊ မီးၽၵ်းၵီႈႁွမ်ၼႆၶႃႈၼေႃႈ၊ မီးၽၵ်းၵုမ်ႇၸွၼ်း မီးၽၵ်းၵဵဝ်ႇတွင်းၼႆၶႃႈၼေႃႈ။ ၽၵ်းၵဵဝ်ႇတွင်းမႃးသႂ်ႇၸွမ်းပႃဢမ်ႇၶဵဝ်ၼႆၶႃႈ။ ႁဝ်းၶႃႈၸႃႉမႃးႁဵတ်းၵၼ်ၼႆၶႃႈ မိူဝ်ႈၼႆႉ ဝႃႈသႂ်ႇယၢင်ႇၽွင်ႈၼႆ ၸွမ်းမႃးတူၺ်းၶႃႈ။ ဢဝ်ပႃသႂ်ႇၼႂ်းမေႃႈၵွၼ်ႇၼႆၶႃႈ။ ပႃသႂ်ႇမေႃႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးသွႆးၽၵ်းၵၼ်ၶႃႈ။ ၽၵ်းၵေႃႈ သွႆးသေႇသေႇၸိူင်ႉၼႆၶႃႈၼႃႈ။ ဢၼ်ၼႆႉ မၢၵ်ႇၶိူဝ်သူမ်ႈ ၽၵ်းမီႇၼႆၶႃႈၼေႃႈ။ သွႆးၽၵ်းယဝ်ႉၵေႃႈ ၽၵ်းမႃးသႂ်ႇၼႆၶႃႈ။ တၢင်းၵူၼ်းယွၼ်းမႃးႁႄႉ တၢင်းၵူၼ်းႁဵတ်းၼႆႉႁႄႉ ၸွင်ႇမၼ်းၸႃႉမိူၼ်ၵၼ်ၼႆၶႃႈၼေႃႈ။ သုတ်ႇဢၢတ်ႇၸႃႉမိူၼ်ၵၼ်ၼႆၶႃႈၼေႃႈ။ သႂ်ႇၽၵ်းယဝ်ႉ သႂ်ႇမၢၵ်ႇၶိူဝ်သူမ်ႈၶႃႈ။ ၶိူဝ်သူမ်ႈယဝ်ႉ သႂ်ႇၽၵ်းမီႇၶႃႈ။ ယဝ်ႉၵေႃႈ မႃးတမ်ၽၵ်းႁေႃၶႃႈ။ သႂ်ႇမၢၵ်ႇၽိတ်ႉလိပ်းၶႃႈ။ ယဝ်ႉၵေႃႈ မႃးတမ်ၼႆၶႃႈၼေႃႈ။ တမ်ႁႂ်ႈဢွၼ်ႇၶႃႈ။ တမ်ႁႂ်ႈဢွၼ်ႇပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးတၵ်းသႂ်ႇမေႃႈၶႃႈ။ သႂ်ႇၼမ်ႉမၼ်းၶႃႈ။ သႂ်ႇၶဝ်ႈမိၼ်ႉၶႃႈ။ သႂ်ႇပွင်ဝၢၼ် ႁိုဝ်ဝႃႈ ပွင်ၸူးရူတ်ႉၼႆၶႃႈၼေႃႈ။ သႂ်ႇၵိူဝ်ၶႃႈ။ ၵႃႈၼႆႉၼႆၶႃႈၼေႃႈ ၶိူင်ႈပုင် မႃးၵူၼ်းႁႂ်ႈၶဝ်ႈၵၼ်ၼႆၶႃႈ။ ၵူၼ်းႁႂ်ႈၶဝ်ႈၵၼ် ယဝ်ႉၵေႃႈ ဢဝ်ၽႃႁူမ်ႇဝႆႉၼႆၶႃႈ။ ၵမ်းၸင်ႇၶႂ်ႈမႃးၽိုၼ်ႉၼႆၶႃႈၼေႃႈ။ သႂ်ႇထူဝ်ႇၼဝ်ႈပႃးၼႆၶႃႈ။ ၶၢတ်ႇထူဝ်ႇၼဝ်ႈဢမ်ႇလႆႈၶႃႈ ပႃဢုပ်ႉ။ ၵူၼ်းၸိူင်ႉၼႆၶႃႈ ႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ၵူၼ်းၶဝ်ႈၵၼ်ၼႃႇ ဢဝ်ၽႃမေႃႈႁူမ်ႇဝႆႉၵမ်းၼိုင်ႈၼႆၶႃႈၼေႃႈ။ ၼႆႉၶႃႈ မႃးပိုတ်ႇတူၺ်းၵၼ်ၶႃႈ။ ပဵၼ်ၸိူင်ႉၼႆၼႆၶႃႈၼေႃႈ။ ၶွႆႈၶွႆႈၵူၼ်းၶႃႈ ယႃႇပေၵူၼ်းႁႅင်းၼႆၶႃႈၼေႃႈ ပႃၸႃႉလႅဝ်ၶႃႈ။ ၼႆႉၶႃႈ ၶွႆႈၶွႆႈၵဝ်မၼ်းၼႆၶႃႈၼေႃႈ။ ၵူဝ်ပႃမၼ်းလႅဝ်ၶႃႈ။ ၵမ်းၵေႃႈလႆႈယဝ်ႉၼႆၶႃႈၼေႃႈ သုၵ်းယဝ်ႉၶႃႈ။ မိူဝ်ႈၼႆႉၵေႃႈ သုၵ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈၸႃႉမႃးတၵ်းသႂ်ႇဝၢၼ်ႇၵၼ်ၶႃႈ။ တၵ်းသႂ်ႇဝၢၼ်ႇၶႃႈ။ ၼႃႈတႃၸႃႉမိူၼ်ႁိုဝ်ၼႆၶႃႈၼေႃႈ။ ၼႆႉၶႃႈ ပႃလုၵ်ႈဢုပ်ႉႁဝ်းယဝ်ႉယဝ်ႉၼႆၶႃႈၼေႃႈ။ ၸွင်ႇမိူၼ်ၵၼ်ၵပ်းၵူၼ်းတီႈယွၼ်းမႃးႁႂ်ႈပိူၼ်ႈတီႈယၢမ်ႈႁဵတ်းၵိၼ်ၼၼ်ႉၼႆၶႃႈၼေႃႈ။ ၸွင်ႇမၼ်းမိူၼ်ၵၼ် ဢမ်ႇႁူႉၼႆၶႃႈ။